မိူဝ်ႈဢွၼ်တၢင်း တီႈဝၢၼ်ႈၼွၵ်ႈဢွၼ်ႇတီႈၼိုင်ႈၼၼ်ႉ မီးမုၼ်ၸဝ်ႈပႃးၼိုင်ႈလႄႈ ၵပ်ႉပီႇဢွၼ်ႇၵေႃႉၼိုင်ႈ ယူႇသဝ်းဝႆႉတီႈၵျွင်းၼၼ်ႉ။ ဢၼ်ပဵၼ်မုၼ်ၸဝ်ႈၼၼ်ႉတႄႉ ႁွပ်ႇတင်းသပိတ်ႈသေ ဢၼ်ပဵၼ်ၵပ်ႉပီႇဢွၼ်ႇၼၼ်ႉတႄႉ ယိပ်းၵျၢင်ႉၵွၵ်းၽၵ်းသေ ၶႃဢွၼ်ၵၼ်ၶဝ်ႈၵႂႃႇတုင်းသွမ်းၼႂ်းမူႇဝၢၼ်ႈၼၼ်ႉ။ ဝၼ်းၼၼ်ႉ တေလႆႈဝႃႈလၢပ်ႈမုၼ်ၸဝ်ႈဢမ်ႇလီႁိုဝ် တုင်းသွမ်းၼႂ်းဝၢၼ်ႈတင်းဝၢၼ်ႈ သမ်ႉပေႃးလူဝ်ႇဢွၵ်ႇဝၢၼ်ႈသေ မႃးၶိုၼ်းၵျွင်းၵူၺ်းယဝ်ႉ။ တူၺ်းၵူၼ်းဝၢၼ်ႈၶဝ် လွင်ႈၶဝ်ႈၽၵ်းၸိူဝ်းၼၼ်ႉ သမ်ႉပဵၼ် ၽၵ်းၵၢတ်ႇႁုင် ၽၵ်းၵၢတ်ႇၸေႃး မၢၵ်ႇပၵ်းဢုပ်ႉ ထူဝ်ႇၼဝ်ႈတမ် ပဵၼ်ၽၵ်းဢသၢၵ်ႈလွတ်ႈလၢႆလၢႆ လိူၵ်ႈဢမ်ႇလႄႇ။ ၽွင်းမိူဝ်ႈၶႃၸမ်တေဢွၵ်ႇဝၢၼ်ႈမႃးၼၼ်ႉ သမ်ႉမီးတၵႃႇႁိူၼ်းၼိုင်ႈ ၸင်ႇဢွၵ်ႇမႃးလွင်းသွမ်း ပဵၼ်ၼိူဝ်ႉၵႆႇဢုပ်ႉၼႆလႄႈ ဢၼ်ပဵၼ်မုၼ်ၸဝ်ႈၼၼ်ႉ ႁၼ်ယဝ်ႉသေ လၵ်ႉယုမ်ႉပွႆႇၶဵဝ်ႈၼႂ်းၸႂ်ဝႆႉယူႇ။ ၵပ်ႉပီႇဢွၼ်ႇၵေႃႈ ဢဝ်ၼိူဝ်ႉၵႆႇဢုပ်ႉ ထွၵ်ႇသႂ်ႇၼႂ်းၵွၵ်းၽၵ်းသေ ၶႃဢွၼ်ၵၼ်ပွၵ်ႈမိူဝ်းၶိုၼ်းၵႂႃႇတီႈၵျွင်း။ ထိုင်ၶၢဝ်းယၢမ်းသုင်းသွမ်းယဝ်ႉလႄႈ ဢၼ်ပဵၼ်ၵပ်ႉပီႇဢွၼ်ႇၼၼ်ႉၵေႃႈ ၸင်ႇလႆႈႁၢင်ႈႁႅၼ်း ၽိူၼ်ၶဝ်ႈသွမ်းၽၵ်းသွမ်း မႃးၵၢပ်ႈမုၼ်ၸဝ်ႈၼၼ်ႉ။ ဢၼ်ပဵၼ်မုၼ်ၸဝ်ႈၼၼ်ႉၵေႃႈ ပွတ်းမၢၼ်ႇတႃ လွမ်ႁႃတူၺ်းၼိူဝ်ႉၵႆႇဢုပ်ႉမိူဝ်ႈၵႆႈၼၼ်ႉ ဢမ်ႇႁၼ်လႄႈ ၸင်ႇႁွင်ႉထၢမ်ၵပ်ႉပီႇၼၼ်ႉဝႃႈ ၵပ်ႉပီႇ ၽၵ်းသွမ်းမီးၵႃႈၼႆႉၵူၺ်းႁႃႉ။ ဢၼ်ပဵၼ်ၵပ်ႉပီႇဢွၼ်ႇၼၼ်ႉၵေႃႈ ၸင်ႇတွပ်ႇဝႃႈ မီးထႅင်ႈၼိူဝ်ႉၵႆႇဢုပ်ႉၶႃႈဢေႃႈ ၼႆသေ မုၼ်ၸဝ်ႈၼၼ်ႉ ၸင်ႇၶိုၼ်းထၢမ်ဝႃႈ မီးလႂ်လႃႇပေႃးၼၼ် ၼႆထႅင်ႈ။ ၵပ်ႉပီႇဢွၼ်ႇၼၼ်ႉၵေႃႈ ၸင်ႇၶိုၼ်းတွပ်ႇဝႃႈ ၶႃႈႁဝ်းဝႃႈ ဝၼ်းမိူဝ်ႈၼႆႉ ၽၵ်းလီၽၵ်းဝၢၼ် မီးဝၢၼ်လဵဝ်ၵူၺ်းၼႆဢေႃႈ။ ၸဝ်ႈသြႃႇႁဝ်းၵေႃႈ သမ်ႉၵႆႉၵႆႉႁေႃးပၼ်တၵႃႇၵူၼ်းဝၢၼ်ႈၶဝ်ဝႃႈ ပေႃးလူႇတၢၼ်းၼႆ တေလႆႈလူႇတၢၼ်း ဢၼ်လီဢၼ်ဝၢၼ် ဢၼ်ၶႅမ်ႉဢၼ်ၵျႃႉ မိူၼ်ၸိူင်ႉၼင်ႇ ၶဝ်ႈမုၼ်းၶွင်ႇၶွင်ႇလႅင်လႅင် ၵူၺ်ႈၶဝ်ႈမုၼ်းပၼ်လုၵ်ႈဢွၼ်ႇၶဝ်လႄႈ လုၵ်ႈဢွၼ်ႇၶဝ်ဢမ်ႇၵိၼ် ထိုမ်ႈပႅတ်ႈၸွမ်းၸွၵ်းၸွမ်းၸဵင်ႇၸိူဝ်းၼၼ်ႉ။ ယႃႇပေၵႆႉၵႆႉဢဝ်တၢင်ႇသွမ်းၽြႃး ၵူဝ်လႆႈၽွၼ်းလီမၼ်းဢေႇၼႆလႄႈ မိူဝ်ႈၼႆႉ ၶႃႈၵေႃႈထွမ်ႇၵႂၢမ်းၸဝ်ႈသြႃႇႁဝ်း ၶႂ်ႈလူႇတၢၼ်း ဢၼ်လီဢၼ်ၶႅမ်ႉဢၼ်ၵျႃႉ ၶႂ်ႈလႆႈၽွၼ်းလီၼမ်ၼႆလႄႈ ၶႃႈႁဝ်းၵေႃႈ ၸင်ႇလႆႈဢဝ်ၼိူဝ်ႉၵႆႇဢုပ်ႉၼၼ်ႉ လူႇတၢၼ်းၽြႃးပဵၼ်ၸဝ်ႈဝႆႉတီႈၶႃႈဢေႃႈ တွပ်ႇပၼ်မုၼ်ၸဝ်ႈၶိုၼ်းၸိူင်ႉၼင်ႇၼႆ။ မုၼ်ၸဝ်ႈၼၼ်ႉ ၸင်ႇဝူၼ်ႉဝႃႈ ၵပ်ႉပီႇဢွၼ်ႇၼႆႉ ပၢႆးဝူၼ်ႉမၼ်းလီဝႆႉၼင်ႇၵဝ်ႇလူးၼႆႉ ပေႃးသုၼ်ႉထွၵ်ႇသွမ်းတေႃႇၼႆ တေပဵၼ်တႃႇမၼ်းလူးၼႆႉၼႆ။ ဢၼ်ပဵၼ်မုၼ်ၸဝ်ႈၼၼ်ႉၵေႃႈ ၸႂ်လမ်ၶႂ်ႈပွင်ႉၶႂ်ႈလႃႇမၼ်းယူႇသေတႃႉၵေႃႈ ယွၼ်ႉပိူဝ်ႈဝႃႈ မၼ်းဢဝ်လူႇတၢၼ်းၽြႃးပဵၼ်ၸဝ်ႈယဝ်ႉလႄႈ ၸင်ႇဝႃႈတီႈၵပ်ႉပီႇဢွၼ်ႇၼၼ်ႉဝႃႈ မႂ်းၼႆႉၵေႃႉလဵၵ်ႉလဵၵ်ႉဢွၼ်ႇၵူၺ်း ဢူၺ်း ၸေႇတၼႃႇပေႉလီ ၼႆသေ ဢၼ်ပဵၼ်မုၼ်ၸဝ်ႈၼၼ်ႉၵေႃႈ ၵူမ်ႈႁူဝ်သိုပ်ႇသုင်းသွမ်းၵႂႃႇ ႁၢၼ်ႉတေႃႇပေႃးပေႃးယူႇယဝ်ႉ။ သုတ်းယဝ်ႉၶႃႈ ဢပုမ်ႇပွတ်းဢွၼ်ႇဢၼ်ၼႆႉ ၶႃႈႁဝ်းဢဝ်မႃးတီႈၼႂ်းပပ်ႉ သူၼ်မွၵ်ႇထမ်းမၢႆၼိုင်ႈ ဢၼ်ပဵၼ်ၸဝ်ႈၼၼ်ႇတိယပၢင်လူင်တႅမ်ႈဝႆႉ။ ဢပုမ်ႇဢၼ်ၼႆႉ မီးဝႆႉတီႈၼႃႈလိၵ်ႈမၢႆ 8 ၼၼ်ႉၶႃႈဢေႃႈ။ သိုပ်ႇၶႆႈၼႄၶိုၼ်း ၶႃႈႁဝ်း မွၵ်ႇမူဝ်ၶၢဝ် ၵေႇသီႇ မႂ်ႇသုင်ၶႃႈ။